မိူဝ်ႈႁွင်ႈၶူး ၶဝ်ႈသူႇတီႈၼႂ်းၵႄႈယုမ်ႇမႃးယွမ် ငွမ်ပၢႆႈမႅပ်ႈ မႃးပႅပ်ႉၸွမ်းႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင် ငွမ်ပၢႆႈမႅပ်ႈ ပႅပ်ႉၸွမ်းႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင်ၼၼ်ႉဢေႃႈၼေႃႈ။ ႁဝ်းဝၢၼ်ႈတႆးႁဝ်း လႆႈၶၢမ်ႇၼႃႈ ဢမ်ႇယူႇသႃႇသီႇမိူဝ်ႈ ၵွပ်ႈပိူဝ်ႈဝႃႈ လႆႈၽၢႆႇဝၢၼ်ႈယၢၼ်မိူင်း ဝႃႈၼၼ် ပဵၼ်ၸိူင်ႉၼႆတႄႉၼေႃႈ။ မၢင်ပွၵ်ႈသမ်ႉၼၢဝ် မၢင်ပၢၼ်ပေႃးၵၼ် ပေႃးဝၼ်းၶိုၼ်းဝၼ်းၶိုၼ်းဝၼ်း ၼႃႈၽႂ်ပေႃးယူႇ ႁိုဝ်တေႁတ်းၶူဝ်မေႃယင်း ပိူၼ်ႈသမ်ႉလွမ်လွမ်မႃးဝႅင်း ပႂ်ႉသီတီႈယွမ်း မႃးၵွပ်ႈဢမ်ႇလႆႈပွင်ၶၢဝ်ႇ ၶၢဝ်ႇၼၼ်ႉပေႃးလႄႇလိုမ်း မႃးသိူဝ်ႈၶူဝ်းထူင်ၼႆ။ ႁူင်းဢမုၵ်ႉၸုမ်းသႁဝ်း တီႈသဝ်းၵၼ်ၶႅမ်ႉလဵၵ်ႉ ၽိူၵ်ႇၼိူဝ်ၼမ်ႉၼႂ်ၶၢႆ ဝႆႉႁႂ်ႈသုၵ်ႉသၵ်ႉသၼ်ႇသဝ်း မၢင်ၽဝ်ႇမဝ်းၼင်ႈသွင်ႇ ဝႅၼ်လေႃႇႁွင်ႉသႅၼ်ႁႆႈ တၢင်းမႆႈတၢင်းၵႂႃႇပၼ် ပိူၼ်ႈယွပ်ႇမႃးတႆး။ သႃႇယႃႇလႄႈ ယိင်းဢႃႇ မိူဝ်ႈၵိင်းၶႅၵ်ႇၶၢဝ်ႇ ၸဝ်ႈလႆႈမႃးႁပ်ႉၵိၼ်သၢင်ႈမိူင်း ပိူၼ်ႈၼႃႈတၢင်ႇဢိူင်ႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ ၵူဝ်ပိူၼ်ႈထူဝ်းၸႅင်ႈတမ်းရူတ်ႇ ၸွမ်းသွၵ်ႈၸွမ်းႁႃၼႆဢေႃႈ ၼႆဢေႃႈၼေႃႈ။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်း တဝ်ႈယွၼ်းဢုပ်ႇၵႂၢမ်း ယိုၼ်ႈၸူးထိုင် ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်ႈလဝ်ႈတၵ်ႉသၢင်ႇလၢၼ်ႇ ဢၼ်ၵျၢမ်ႇတေဢၢင်ႈၶပ်ႉၶိုင် ၸိုင်ႁၼ်ပီႈၼွင်ႉႁဝ်း ၸၢတ်ႈတင်းသဵင်ႈယိၼ်း ထွမ်ႇၼႂ်းထၢတ်ႈဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈတူၵ်းမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း လူမ်းမႃးထၢတ်ႈ သိင်ႇလၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်းၸၢတ်ႈတၢင်းလီၼႆဢေႃႈ။ ဝၢင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶႄႇၼႆႉ ၼႆႉတႄႉ တီႈၶႃႈဢဝ်ၼႆႉ မိူဝ်းၼႃႈမႃးဝၼ်းၼႆႉၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈ ၶေႃႈၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇ ၵႂၢမ်းလၢတ်ႈ ႁူႉပီႈငၢႆႈ ပၢႆးၸႂ်ၶိူဝ်းဝၢၼ်ႈမိူင်း တႃႇသူလႄႈႁဝ်းႁႃး။ တွမ်မေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းယေႃးယွမ်းမၢင် ပေဝႆႉတူၵ်းယေႃးပေႃးမၢင်လႄႈၼႃႇၼေႃႈ။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ၶုမ်ႈၶဝ်ႁွမ်းသွင်ႇ ယွၼ်းမွၵ်ႇလၢတ်ႈပၢႆးလွင်ႈလၢႆး မိုတ်ႈၵိုဝ်းႁူႉၸၵ်း တၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်ႇ သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅၵ်ႇၽွင်ႈၼႂ်းၶႂၢင် ပွႆႇပၼ်ၶႃႈၸႂ်လႄႈ။ တီႈလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ႇပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်း ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵၢၼ်ဢမ်ႇမီးၵေႃႈႁႃ ငိုၼ်းဢမ်ႇမႃးၵေႃႈၵျၢမ်ႇ ၵၢၼ်လီလူဝ်ႇမေႃၵျၢမ်ႇ ၵၢမ်ႇလီလူဝ်ႇမေႃပွင် ၵၢၼ်မိူၵ်ႈၵူႈလၢႆဢၼ် ပိူၼ်ႈဢမ်ႇႁၼ်ၵေႃႈယႃႇပေၵျၢမ်ႇ ၵၢၼ်လိူင်ႈၵူႈလၢႆလွင်ႈ ပိူၼ်ႈယွင်ႈၵေႃႈယႃႇပေႁဵတ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယႃႉၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် မၼေႃးၵမ်ႇ တဵမ်လူၺ်ႈတွင်ႈ တင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် လႆႈၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း မဝ်ႇၵႃး လႆႈမီးတၢင်းၵဵဝ်ႇၸႃး လႆႈဢဝ်တၢင်းယူႇလီ လႆႈဢဝ်တၢင်းမၢၵ်ႈမီး လႆႈဢဝ်တၢင်းၶႅၼ်ႇလူင်ႉလႅၼ်ႇ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈမီးဢဵၼ်ႁႅင်းတၢင်းတူဝ် တေလႆႈမီးဢဵၼ်ႁႅင်းတၢင်းၸႂ် တေလႆႈမီးဢဵၼ်ႁႅင်းတၢင်းပၢႆးဝူၼ်ႉ တႃႇပုၼ်ႈပုၼ်ႈၽွၼ်း တၢင်းႁတ်းႁၢၼ် တႃႇတီႈတေမႃးပွင်ၵၢၼ်ႁႃလဵင်ႉတွင်ႉ ၼႃႈႁိူၼ်းတႃယေး လွင်ႈတၢင်းမၢၵ်ႈမီးၸီးပွႆးယေး ၽူဝ်မေးႁႂ်ႈလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢင်းလုၵ်ႈလၢၼ် မေႃၶိုင်ပွင်လုၵ်ႈလၢင်းလုၵ်ႈလၢၼ် ဢမ်ႇတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ တႃႇတီႈတေႁပ်ႉဢဝ်ပုၼ်ႈၽွၼ်းပၢၼ်ပဵၼ်ၵူၼ်း ၼင်ႇႁိုဝ်ၼႃႈႁိူၼ်းပီႈၼွင်ႉတႆး တေလႆႈသိူဝ်းလူၼ်ႉမူၼ်ႈပျေႃႇ တေလႆႈၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ဝၼ်းမိူဝ်ႈၼႆႉ ႁဵတ်းႁၢင်ႈသၢင်ႈပွင်ဝႆႉထႃႈ တဵဝ်းၼႆႉၵႂႃႇၼႃႈ ၼင်ႇႁိုဝ်တေလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီၸွမ်းၵၼ် ထွမ်ႇငိၼ်းၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ထွမ်ႇတဵဝ်းငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈၼေႃႈ တၢင်းႁူင်းပွႆႇသဵင်ၶႃႈ တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉၼေႃႈ။ ၼင်ႇႁိုဝ်ပီႈၼွင်ႉတႆး တေလႆႈပဵၼ်ပုၼ်ႈၼိုင်ႈ ပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈတႆႈလႆႈၶၢမ်ႈပူၼ်ႉ တၢင်းတုၵ်ႉၶယၢပ်ႇၵိၼ်းမဝ်ႇၵႃး တႃႇဝုၼ်ႇပုၼ်ႈၽွၼ်းပီႈၼွင်ႉဢမျႃး လႆႈပဵၼ်ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈတႆႈၶိုၼ်ႈၵႂႃႇ တီႈလီတီႈမျၢတ်ႈ တီႈထွတ်ႈတီႈမျၢတ်ႈ လီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈမဝ်ႇၵျႃႇ တၢင်းၵဵဝ်ႇၸႃႇပီႈၼွင်ႉတႆး ၼင်ႇႁိုဝ်တေဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃႇပီႈၼွင်ႉတႆး ႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈသိမ်းၶႆႈဢဝ်ၶိုၼ်းသေလႄႈ ႁႂ်ႈပီႈၼွင်ႉတႆး လႆႈမီးငိုၼ်းၼမ် လႆႈမီးၶမ်းမၢၵ်ႈ ဢႃႇယုဝႃႇသၵ်ႉယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁဵတ်းႁၢင်ႈသၢင်ႈပွင် ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေး ငိုၼ်းၶမ်းဢုၵ်ႉၸႃႇပိတ်ႉၸေး ၽူဝ်မေး လႆႈမီးငိုၼ်းၶမ်းဢုၵ်ႉၸႃႇပိတ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မီးလိူဝ်ၵိၼ် လိူဝ်ၵဵပ်း လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢေးလူ တေႃႇပီႈၼွင်ႉတႆး ၸႃႇၵၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 8 ၼႂ်းလိူၼ်ႁူဝ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 4 မႂ်ႇၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၶႃႈ။ လိူၼ် 4 ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေလႆႈၵေႃႇတင်ႈပူၵ်းတင်ႈႁဵတ်းႁႅၵ်ႈ ပဵၼ်လိူၼ်မင်ႇၵလႃႇ မႁႃႇမင်ႇၵလႃႇ တႃႇပီႈၼွင်ႉတႆး တေၸႃႉပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ၽူဝ်မေး တေၸႃႉပူၵ်းႁိူၼ်းပူၵ်းယေး ၶိုၼ်ႈယူႇႁိူၼ်းမႂ်ႇ လိူၼ် 4 ၼႆႉၶႃႈ လႄႇၵၼ်ၼႃႇ ပီႈၼွင်ႉတႆးႁဝ်းၼေႃႈ။ မၼ်းပဵၼ်လိူၼ်ၵူပ်ႉ ပီႈၼွင်ႉႁဝ်းၶႃႈ။ လိူၼ် 4 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ၵျႃႇသပတေး ဝၼ်းၽတ်း တီႈ 13 လိူၼ် 4 မႂ်ႇၶိုၼ်ႈ 15 ၶမ်ႈ လိူၼ်သီႇမူၼ်းတဵမ်ႁူၺ်ႇ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း ၸိူဝ်းၸႃႉ မီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇ ၸိၼ်ၶၢဝ်သႂ် လႄႇလႂ်ပၢတ်ႇလႂ် လႆႈယုၵ်ႉတူဝ်ယေႃႈၶိင်း တင်းယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယုၵ်ႉတူဝ်ယေႃႈၶိင်း ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် တႃႇတီႈတေလႆႈၽႆးၸပ်းတဵၼ်းတႆႈ ၼႂ်းလိူၼ်မူၼ်း လိူၼ်သီႇမူၼ်း ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေၽႆးၸပ်းတဵၼ်းတႆႈ ၵျႃႇသပတေး ဝၼ်းၽတ်းတီႈ 13 ဝၼ်းလိူၼ်သီႇမူၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်ၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် မိူဝ်ႈၼႆႉ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉ သွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတေၸႃႉ ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉ ႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ တေၸႃႉသုတ်းၶၢႆႉမႃး ယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈ ၶႂၼ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ၸႃႉၸိူဝ်းၼႆႉလီငိူင်ႉဝႄႈ ပၢႆပေႃးပဵၼ်ဝၼ်းတူၵ်းလိုၼ်း တႃႇဝုၼ်ႇပုၼ်ႈၽွၼ်း တေဢဵၼ်းဢၢၼ်း ဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း လွင်ႈၼႆႉၵေႃႈလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈထေႇသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၶုၼ်လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး လွင်ႈၼႆႉလႆႈယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇသွမ်ႈမိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းတဵမ်ဝၼ်းလူၼ်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈယူႇၶႃႈ ၼႂ်းဝၼ်းမိူဝ်ႈၼႆႉ လွင်ႈၸႃႉၸိူဝ်းၼႆႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်သီႇၼၼ်ႉ ပဵၼ်လိူၼ်ႁူၺ်ႇတီႈသီႇ ပီႈၼွင်ႉတႆးႁဝ်းၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး လုၵ်ႈဝၼ်းဢၢင်ႇၵႃႇ ၼႂ်းဝၼ်းဢၢင်ႇၵႃႇ ပေႃးပဵၼ်လိူၼ်သီႇ ဢမ်ႇဝႃႈသီႇမႂ်ႇသီႇလွင်ႈ ၵွပ်ႈပိူဝ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ လႄႇၵၼ်ၵျၢင်ႉၵမ် ၼပ်ႉယမ်ယုမ်ႇယမ် ၼႂ်းသႃႇသၼႃႇ ပၢႆပေႃးၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးလႄႈသႃႇသၼႃႇ ပူႇႁဝ်းၼၢႆးႁဝ်း ၽူႈယႂ်ႇၵူၼ်းလူင် ၽူႈၶိုင်ပွင်ၵေႃႇတင်ႈပုၵ်းတင်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး လႆႈဢဝ်မတ်ႉၸပ်းၵိုၵ်းၵၼ်ဝႆႉ တၢင်းသႃႇသၼႃႇ ယဝ်ႉၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၽိင်ႈထုင်းတၢင်းႁၢင်ႈလီ မၼ်းပဵၼ်ၶွင်ၵူပ်ႉၵူႈၵၼ် ၼင်ႇႁိုဝ်ၸိူဝ်ႉၶိူဝ်းတႆး တေဢမ်ႇလႆႈတႅၵ်ႇ တေဢမ်ႇလႆႈယၢႆႈ တေဢမ်ႇလႆႈပၢႆႈပႅတ်ႈၵၼ်သေလႄႈ ဢမ်ႇလႆႈပွႆႇပႃႈလင်ပဵၼ်ယုၵ်ႉယၵ်ႉယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဝိၼ်ႇၵွင်လင်မႃးသေၼႄတေႃႇ ပူႇႁဝ်းၼၢႆးႁဝ်း တေႃႇၸိူဝ်ႉတေႃႇၶိူဝ်း တေႃႇၽူႈမီးၵုင်ႇမီးမုၼ်ၶွင်ႁဝ်း ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ထိုင်ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီလႄႈ ပုတ်ႉထသႃႇသၼႃႇ မတ်ႉၵိုၵ်းၵၼ်ဝႆႉ ၸပ်းၵၼ်ဝႆႉ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 လိူၼ်လႂ်လီၶိုင်ပွင်ဢီႈသင် ယူႇၼႂ်းၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပေႃးၶႂ်ႈတူၺ်းၵေႃႈ တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇတဵၼ်းၵၼ် တွင်ႈထၢမ်ဢဝ်ၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၸွင်ႇၵိုတ်းယဝ်ႉၶႃႈ၊ ႁဝ်းၶႃႈတေမႃးပူႇၸေႃႇ ၼိုင်ႈပပ်ႉဢေႃႈ သွင်ပပ်ႉဢေႃႈ ႁဝ်းၵေႃႈလၢတ်ႈတီႈႁဝ်းၶႃႈ ၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တၢင်ႇၸိူဝ်ႉတၢင်ႇၶိူဝ်း တီႈပိူၼ်ႈမီးၽိင်ႈထုင်းတၢင်းႁၢင်ႈလီ ၸွင်ႇႁၼ်ၶႃႈ လုၵ်ႈလၢင်းလုၵ်ႈလၢၼ်ပိူၼ်ႈၵေႃႈ ပၢႆႈပႅတ်ႈၵႂႃႇတၢင်းၼႃႈ ပွႆႇပႃႈလင်ပဵၼ်ယုၵ်ႉယၵ်ႉယိူဝ်ႈယႃႈ။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်း ဢူဝ်ႈ လိူၼ်ႁႃႈပွႆးသွၼ်းၼမ်ႉ လုၵ်ႈလၢင်းလုၵ်ႈလၢၼ် လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း လုၵ်ႈၶူၺ်ပေႃႇမႃးတၢင်းၼၼ်ႉ လုၵ်ႈပႂ်ႉပေႃႇမႃးတၢင်းၼႆႉ လၢၼ်ပေႃႇမႃးတၢင်းၼၼ်ႉ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇ တႃႇတီႈတေပွၵ်ႈမႃးႁႃပေႃႈႁႃမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈမီးၵုင်ႇမီးမုၼ် ၼႂ်းဝၢၼ်ႈၼႂ်းၼႃး ၼင်ႇႁိုဝ်တၢင်းၵဵဝ်ႇၸႃး ပီႈၼွင်ႉတႆး တေဢမ်ႇတႅၵ်ႇယၢႆႈတေႃႇၵၼ် မႃးပွင်လေႃးၸူးတုမ်ၵၼ်သေလႄႈ တွင်ႈထၢမ်တၢင်းပဵၼ်ယူႇ တၢင်းၼၼ်ႉၸွင်ႇယူႇလီၼႄႇလုၵ်ႈ၊ တၢင်းၼၼ်ႉၸွင်ႇႁဵတ်းတေႃႇၵေႃႇမၢၼ်ၼႄႇလုၵ်ႈ၊ တၢင်းၼၼ်ႉၸွင်ႇတူဝ်ႈတွၼ်းၼႄႇလုၵ်ႈ၊ ၵႂႃႇယူႇတၢင်းၼၼ်ႉၸွင်ႇတုၵ်ႉၶၼႄႇ ၼႃႈၵၢၼ်ၸွင်ႇယၢပ်ႇၵိၼ်းၼႄႇလုၵ်ႈ။ ၼႆၶႃႈယဝ်ႉ လိူၼ်ႁႃႈ လိူၼ် 11 ပိူၼ်ႈႁႂ်ႈ ပီႈပီႈၼွင်ႉၼွင်ႉၵေႃႈယဝ်ႉ မိတ်ႉသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီၵေႃႈယဝ်ႉ ပိူၼ်ႈႁႂ်ႈပဵၼ်ပွၵ်ႈမႃးႁႃ ၽူႈတီႈပဵၼ် တီႈဝၢၼ်ႈၵိူတ်ႇမိူင်းၼွၼ်း တီႈၽင်ႁူၵ်းၽင်ႁႄႈ တီႈပေႃႈမႄႈလႆႈတႄႇတင်ႈၵေႃႇတင်ႈပုၵ်းတင်ႈဝႆႉ ပေႃးၸိူင်ႉၼင်ႇၼၼ် သႃႇသၼႃႇလႄႈ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၸိူဝ်းၼႆႉ ထိုင်လႆႈမတ်ႉၵိုၵ်းၵၼ်ဝႆႉ။ ပေႃးၵွပ်ႈပိူဝ်ႈဝႃႈ ၶိူဝ်းတႆးႁဝ်း ၼႂ်းၼိုင်ႈလိူၼ်ၼေႃႈ ၵေႃႈတေလႆႈမီးဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းလီ ဝၼ်းပႅတ်ႈ ဝၼ်းမျၢတ်ႈ ဝၼ်းမၢၼ် မွင်ဝၼ်း တၢၼ်ႇလီႁႅၵ်ႈလူင်းၼႃႈၵၢၼ်မႂ်ႇလွင်ႈလႂ် ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတူၺ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေလႄႈ လႄႇၵၼ်ငိူင်ႉဝႄႈ တီႈမၼ်းပဵၼ်ဝၼ်းပႅတ်ႈ တီႈမၼ်းပဵၼ်ဝၼ်းမူၺ်ႉ ဝၼ်းၼၼ်ႉမူၺ်ႉႁင် ၵေႃႈဢမ်ႇလီတေၸႃႉႁဵတ်းႁႅၵ်ႈလွင်ႈၼၼ်ႉ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၼႄႇ တေလဵင်ႉၸဝ်ႈတီႈၼႄႇ လူင်းၼႃႈၵၢၼ်မႂ်ႇၼႄႇ ၸႃႉၸိူဝ်းၼႆႉၼေႃႈ။ ၵိုတ်းဝၼ်းလဵဝ်ႁႃႉ ၵိုတ်းဝၼ်းတၼင်းၼူၺ်ႇၶႃႈ ဝၼ်းတိတ်ႉတီႈၵဝ်ႈ ဝၼ်းမိူဝ်ႈၽုၵ်ႈၼႆႉ လဵင်ႉၸဝ်ႈတီႈလႆႈ ၶၢႆႉတီႈယူႇတီႈၵိၼ်လႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵေႃႈလႆႈလီၼႃႇၶႃႈ။ လူင်းၼႃႈၵၢၼ်မႂ်ႇၵေႃႈလႆႈလီၼႃႇ တၼင်းၼူၺ်ႇ ဝၼ်းတိတ်ႉတီႈၵဝ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ်သီႇ တေၵႂႃႇမူၼ်းၵျႃႇသပတေး ဝၼ်းၽတ်းတီႈ 13 တီႈတေထိုင်ဝူင်ႈတေမႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၼင်ႇႁိုဝ်တေလႆႈၵီႈလီၵႄႈၶႆမူၼ်ႉမႄး ၼႂ်းပၢၼ်ပဵၼ်ၵူၼ်းသေလႄႈ ၼင်ႇႁိုဝ်တေလႆႈႁဵတ်းဢၢင်ႈသၢင်ႈပွင် တၢင်းၵျၢမ်ႇမႃးၶတ်းၸႂ်ႁဝ်းၶႃႈ။ ႁဝ်းမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းယဝ်ႉ ၼင်ႇႁိုဝ်ပုၼ်ႈၽွၼ်းတၢင်းယူႇလီ မၢၵ်ႈမီးၵတ်းယဵၼ်တူဝ်တွၼ်း တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႆႇတႆႈယူႇတႃႇသေႇ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူတ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ လိူၼ်သၢမ်ပၢတ်ႈႁႃႈပၢတ်ႈ ႁဵတ်းႁႂ်ႈတၢင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေး ၸိူဝ်းၸႃႉၶိုၼ်ႈယႂ်ႇ မၢၵ်ႈမီးတူဝ်တွၼ်းယဝ်ႉ ပုၼ်ႈၽွၼ်းတၢင်းၵျၢင်ႉလီၵမ်လီ တီႈႁဝ်းလႆႈႁဵတ်းဢၢင်ႈသၢင်ႈပွင် လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ တၢင်းတႄႇတၢင်းတီႈၼင်ႈတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၵေႃႈဢမ်ႇလႆႈႁူပ်ႉထူပ်းၽေး ၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမျွၵ်ႈမေႃႇထႃႇ ၽေးတႃႇတီႈတေယႃႉတဝ်ႈၵဝ်းတေႃႇၵၼ် မၢပ်ႇမႂ်ငိတ်ႈဢဝ်ၶွင်ၵၼ် ၵူတ်ႉဢဝ်ၶွင်ၵၼ် ပိူၼ်ႈၵေႃႈလႆႈယူႇယၢၼ်ၵႆ ၵွပ်ႈပိူဝ်ႈဝႃႈလိူၼ်မူၼ်းမႃး ပိူၼ်ႈၵေႃႈလႆႈၵူဝ်းၵႆႇတႆႈ လိူၼ်လွင်ႈမႃးလိူၼ်လပ်း ပိူၼ်ႈၵေႃႈလႆႈတႆႈပႅတ်ႈယူႇတႃႇသေႇ ၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီ တေႃႇယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆးပဵၼ်သၢၵ်ႈသေႇ တေလႆႈႁဵတ်းလႆႈ ပေႃးၺႃးလိူၼ်မူၼ်း သူးတွင်းတိူင်ႇလိူၼ် သူးတွင်းတိူင်ႇလၢဝ် တီႈယူႇၼိူဝ်ၵၢင်ႁၢဝ် ပၢၼ်ပဵၼ်ၵူၼ်းႁဝ်း ဝႃႈမၢဝ်ႇသၢဝ်လႄႈ ၸိူဝ်းၸႃႉမီးၼႃႈႁိူၼ်းတႃယေး ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ ၼင်ႇႁိုဝ်ပၢၼ်ပဵၼ်ၵူၼ်း တေလႆႈသူးတွင်းတိူင်ႇ ဢဝ်ၽွၼ်းလီ ထွင်ႇပိူင်ႈပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း လိူၼ်မူၼ်း လိူၼ်သီႇမူၼ်း ၶိူဝ်းတႆးႁဝ်းထိုင်လႄႇၵၼ် ၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈၵၼ်တင်းၼမ် ယႃႇပေလိုမ်းၶႃႈ။ ၵျႃႇသပတေး ဝၼ်းၽတ်းတီႈ 13 ၼႆႉၼေႃႈ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈယႂ်ႇၵူၼ်းလူင် ႁဝ်းႁၼ်ဝႃႈ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ လုၵ်ႈသိုပ်ႇလုၵ်ႈၵဵပ်းႁဝ်းၵေႃႈယဝ်ႉၼႄႇ ၸႃႉၸိူဝ်းၼႆႉ ၶဝ်တိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇၼႄႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇၶဝ်တေလီ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူလႄႈ ဢမ်ႇၵႂႃႇၸွမ်းၵူၼ်းမိုၵ်းၵူၼ်းလိူင်ႇ ၵူၼ်းတိုဝ်ႉၵူၼ်းတၼ် ႁႂ်ႈလုၵ်ႈလၢင်းႁဝ်းလႆႈႁူႉၸၵ်း ၵေႃႉတီႈပိူၼ်ႈမီးတၢင်းၶႅၼ်ႇလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ ၸၵ်းၸုင်ၸၵ်းဢဝ်လုၵ်ႈလၢင်းလုၵ်ႈလၢၼ်ႁဝ်း လႆႈလီတူဝ်ႈတွၼ်းၵႂႃႇၼႃႈ။ ၽူႈပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင် လူဝ်ႇလႆႈႁၼ်လွင်ႈတၢင်းဢယေးယႂ်ႇ ၸႃႉၸိူဝ်းၼႆႉ ဢမ်ႇလူဝ်ႇ ဢမ်ႇလီလႆႈ ပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ်ၼၼ်ႉ ပွႆႇၵႃႈဝႃႈၵႃႈပဵၼ် ၶဝ်တေၵႂႃႇၸွမ်းၽႂ်လႂ်ၵေႃႈ ဢမ်ႇဝႃႈဢမ်ႇႁၢမ်ႈဢမ်ႇသီးႁႅင်ႁေမဵဝ်း ၵမ်းလိုၼ်းသုတ်းၵေႃႈ တေဢဝ်တၢင်းၶီတၢင်းလိူတ်ႈတၢင်းမႆႈ မႃးပၼ်ပီႈပၼ်ၼွင်ႉ ပၼ်ပေႃႈပၼ်မႄႈ ၼၼ်ႉၼေႃႈ။ ႁဵတ်းႁႂ်ႈၽူႈယႂ်ႇၵူၼ်းလူင် လႆႈၸွမ်းယေႃႇၸွမ်းထုတ်ႇၸွမ်း တူၺ်းႁႃ ၸွမ်းထွင်ႇၸွမ်းၶွၵ်ႈယူႇတႃႇသေႇ ဢမ်ႇၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ် ၼႃႈႁိူၼ်းလႂ် ၸိူဝ်းၸႃႉပိူၼ်ႈၼပ်ႉယမ်ၵူဝ်းၵႆႇ တႃႇသေႇ ပိူၼ်ႈပွင်ႇၸႂ်လီၶႃႈ။ မိူၼ်ၼင်ႇမွင်ၼႃႈႁိူၼ်းၼႆႉ ပႅၵ်ႉသမ်ႉမႃး ၽၢတ်ႇဝၢၼ်ႈယၢၼ်မိူင်း ပဵၼ်ႁႅင်းၵၢၼ်ယၢၼ်မိူင်း သေတႃႉၼႆၵေႃႈ ဢူဝ်း ပိူၼ်ႈမီးပေႃႈမီးမႄႈ မီးပေႃႈထဝ်ႈမႄႈထဝ်ႈ ပိူၼ်ႈၵျၢင်ႉလီၵမ်လီ ယူႇၼႂ်းသိၼ်ၵိၼ်ၼႂ်းထမ်း ပဵၼ်ၽူႈဢၼ်ႁူဝ်ထူဝ်းတၢင်း ပဵၼ်ၽူႈဢၼ်ႁူဝ်ထူဝ်းၼမ်း ပႃးဢဝ်ၼႃႈႁိူၼ်းၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ပႅၵ်ႉသမ်ႉဝႃႈ ဢမ်ႇပႆႇလႆႈယူႇႁိူၼ်းဢုတ်ႇႁိူၼ်းတႅၵ်ႈ တဵမ်ဝၢၼ်ႈတဵမ်ဝဵင်း သေတႃႉၼႆၵေႃႈ ပိူၼ်ႈမီးတၢင်းသႃႇယႃႇသိူဝ်းၸႂ်ၶႃႈ။ ႁိူၼ်းၼိုင်ႈႁိူၼ်းၼႆႉ ၼႃႈႁိူၼ်းၼိုင်ႈၼႃႈႁိူၼ်းၼႆႉ ပေႃးမီးၵူၼ်းထဝ်ႈၵူၼ်းၵႄႇ မီးပေႃႈထဝ်ႈမႄႈထဝ်ႈ မီးပေႃႈမႄႈ မီးလုၵ်ႈမီးလၢၼ် မၼ်းၸေႉၸုင်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းႁၼ်ၼႃႈၵူၼ်းထဝ်ႈ ထဝ်ႈဝၢၼ်ႈထဝ်ႈၼႃး ၵူမ်ႈၵွမ်ႈၼွမ်းဝႆႈ ၸိူဝ်းၸႃႉပိူၼ်ႈ တၼ်ႇႁႃႇၵိလေႇသႃႇ ပိူၼ်ႈႁၢမ်ႈထိင်းလႆႈ ပိူၼ်ႈၵႅတ်ႇလႅၼ်လႆႈ မၼ်းလီၵူမ်ႈၵွမ်ႈၼွမ်းဝႆႈ ႁၼ်မိူဝ်ႈလႂ်ၵေႃႈ ၸႂ်ႁဝ်းၼႆႉ မၼ်းၵတ်းမၼ်းယဵၼ်ဝႃႈ ၶဝ်ႈႁိူၼ်းမႃး ဢူဝ်း ပေႃႈထဝ်ႈမႄႈထဝ်ႈ ပိူၼ်ႈတိုၵ်ႉၼင်ႈပႂ်ႉႁဝ်းယူႇ ပိူၼ်ႈၵေႃႈတွင်ႈထၢမ်ဝႃႈ တိုၵ်ႉမႃးၼႄလုၵ်ႈ တိုၵ်ႉမႃးၼႄလၢၼ် ၼႆႉ မၢၵ်ႇႁူဝ်ၸႂ်ၵူၼ်းမၼ်းတေလႆႈၵီႈ ႁဝ်းပေႃႈထဝ်ႈမႄႈထဝ်ႈမီး မီးလုၵ်ႈမီးလၢၼ်ပႂ်ႉထႃႈယူႇ မႄႈႁဝ်းမႃးၼႄ ပေႃႈလုင်းႁဝ်းမႃးၼႄ ပီႈၶူၺ်ပီႈလူဝ်းႁဝ်းမႃးၼႄ ၸႃႉၸိူဝ်းၼႆႉ မၼ်းပဵၼ်တၢင်းၸေႉၸုင်ႇ တၢင်းမူၼ်ႈပျေႃႇ ၶွင်ပၢၼ်ပဵၼ်ၵူၼ်း။ ၵူၺ်းၼႃႇဝႃႈ ႁိူၼ်းလႂ် ၼႃႈႁိူၼ်းလႂ်ၵေႃႈလဵဝ် ၵိၼ်ၵေႃႈလဵဝ် ဝၢႆႇၼႃႈၵႂႃႇတၢင်းလႂ်ၵေႃႈ တၢင်းၼၼ်ႉၵေႃႈ ဢမ်ႇၸႂ်ႈပီႈၵဝ် တၢင်းၼႆႉၵေႃႈ ဢမ်ႇၸႂ်ႈၼွင်ႉၵဝ် ၶီႈၶီႈငဝ်ႈငဝ်ႈယူႇ ၼႂ်းပၢၼ်ၵူၼ်း။ ၸႃႉၸိူဝ်းၼႆႉၵေႃႈ မၼ်းပဵၼ်တူၵ်းတၢင်းၶၢၼ်ၸႂ်ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် တေလႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈၵျၢင်ႉၵမ်ၼပ်ႉယမ်ၼႆႉ ၼင်ႇႁိုဝ်ပီႈၼွင်ႉတႆး တေလႆႈမီးတၢင်းၸေႉၸုင်ႇ ဢမ်ႇၸႂ်ႈဝႃႈ လွင်ႈဢိတ်းလဵဝ် ႁဵတ်းၶီႈတွၵ်ႇၶီႈတမ် ႁဵတ်းၶီႈတွၵ်ႇၶီႈတႃႉၵၼ်သေလႄႈ ႁဵတ်းဢဝ်မႃး ၵဝ်ၵူတ်ႉၽူဝ်မႂ်း မႂ်းၵူတ်ႉမေးၵဝ် ႁဵတ်းၶီႈတွၵ်ႇၶီႈတမ်ၵၼ်ယူႇတႃႇသေႇ ၼႃႈႁိူၼ်းပေႃးဢမ်ႇပဵၼ်ၼႃႈႁိူၼ်းလႆႈ ဢၼ်ၼၼ်ႉ ၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ ၽူဝ်လႄႈမေး မေးလႄႈၽူဝ် ပဵၼ်ၼႃႈႁိူၼ်းတႃယေးၵေႃႈ ပႃးဢဝ် တင်းၽူဝ်တင်းမေး လႆႈပုၵ်ႈၸေႃႇၵူဝ်းၵွႆႇ တႆႈႁူမ်ႈႁွမ်းပွင် သုတ်းတွင်ႈတိူင်ႇ ၼင်ႇႁိုဝ်တေပဵၼ်ႁေႃပဵၼ်ႁိူၼ်းၵႂႃႇၼႃႈ တၢင်းႁိူဝ်ႈပိူင်သႂ်ထွင်ႇ ပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ တင်းၽူဝ်တင်းမေး တင်းၼႃႈႁိူၼ်းတႃယေး။ ႁဝ်းပဵၼ်ပေႃႈၵူၼ်းမႄႈၵူၼ်းၵေႃႈ ဢဝ်မဵတ်ႉတႃႇတြႃး သဵတ်ႈၸႃႇတြႃး ပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢင်းႁဝ်း ယႃႇပေလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ။ ယူႇတၢင်းလႂ်ၵေႃႈ ႁႂ်ႈႁဝ်းလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇပၢၼ် ပဵၼ်ၵူၼ်းၼင်ႇႁိုဝ်တေလႆႈၵိၼ် လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်းမဝ်ႇၵႃႈ တၢင်းၵဵဝ်ႇၸႃးႁဝ်းၶႃႈၼၼ်ႉ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ ႁဝ်းဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၽႂ်လႂ် ၽႂ်လႂ်ၵေႃႈဢမ်ႇမႃးပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇႁဝ်း။ ပၢၼ်ပဵၼ်ၵူၼ်းႁဝ်း ၵွပ်ႈဢီႈသင်လႃႇ မၼေႃးၵၢမ်ႇလူး ၸႂ်မူတ်းသႂ်လူး ၸႂ်ၸႅတ်ႈၸၢင်ႇလူး တၢင်းလႅင်းပၢင်ႇထွင်ႇ ပိူင်ၺႃႇပၼ်ႇယဝ်ႉၵေႃႈ ဝူၼ်ႉၵေႃႈလႆႈလီၶႃႈ ႁဵတ်းၵေႃႈလႆႈလီၶႃႈ လၢတ်ႈၵေႃႈလႆႈလီၶႃႈ။ ၵႂႃႇတၢင်းလႂ် တေၵိၼ်ၶဝ်ႈၸွမ်းၵႄႈၵိဝ်ႇၵၢင်ဝၢၼ်ႈၵေႃႈလႆႈၶႃႈ တေၵိၼ်ၶဝ်ႈၸွမ်းႁိမ်းၽင်ႇႁိုၵ်းၽင်ႇႁူၺ်ႈ ၼႂ်းႁႆႈၼႂ်းသူၼ်ၵေႃႈလႆႈ ဢမ်ႇလူဝ်ႇလႆႈၼွင်ႇတႃႉဝႃႈ ၵမ်းၵေႃႉၼၼ်ႉတေမႃးငွႆးယိုဝ်းၵဝ် ၵမ်းၵေႃႉၼၼ်ႉတေမႃးငွႆးႁဵတ်းၵဝ် ၸိူင်ႉၼၼ်ၸိူင်ႉၼႆ ဢမ်ႇလူဝ်ႇလႆႈၼွင်ႇတႃႉမႆႈၸႂ်ၸွမ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ လိူၼ်သီမူၼ်းဢေႃႈ ယႃႇပေလိုမ်းၶႃႈ။ သူးတွင်းတိူင်ႇ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈ တေၵဵဝ်ႇၺႃး ၽူႈလႂ်မီးတၢင်းၵဵဝ်ႇၸႃးၵေႃႈ တၵ်းတေလႆႈၵဵဝ်ႇဢွင်ႇ။ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ထွင်ႇပိူင်ပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပေႃးႁိုင်ပိူင်သႂ်ယဝ်ႉၵေႃႈ ယူႇတီႈလႂ်ဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် တီႈလႂ်ဝၢၼ်ႈလႂ်သေတႃႉၼႆၵေႃႈ ၵၢမ်ႇၸတႃႇႁဝ်း ပေႃးမၼ်းပိုတ်ႇၽုၺ်ႇမႃးယဝ်ႉ ႁဝ်းၵေႃႈတေလႆႈၸႂ်ႉၸၢမ်း ၼႃႈၵၢၼ်တီႈလီ ၽူဝ်တီႈလီ မေးတီႈလီ ငိုၼ်းၶမ်းတီႈလီ ပေႃႈလဵင်ႉမႄႈလဵင်ႉတီႈလီ လုၵ်ႈလၢင်းတီႈလီသေလႄႈ တၢင်းၶီၵေႃႈတေယၢၼ် တၢင်းၽၢၼ်ၵေႃႈတေၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈတေမႃးၶွႆႈ ၸွႆႈႁႂ်ႈႁဝ်းၶႃႈ ပၢၼ်ပဵၼ်ၵူၼ်း တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ။ ၵျႃႇသပတေး ဝၼ်းၽတ်း ထီႉ 13 လိူၼ်သီမူၼ်း ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ဝဵင်းၵဵင်းမႆႇဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တႃႇႁဝ်းၶႃႈ တေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵွႆႇတႆႈ တႃႇတီႈတေလႆႈ ပုၵ်ႈၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃးတႄႉတႄႉ။ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တီႈတေဝႆႉၸႂ်ႉတိုဝ်းၵမ်လူတူၺ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းလီဝၼ်းပႅတ်ႈ ဝၼ်းမျၢတ်ႈဝၼ်းမၢၼ် ဝၼ်းတေလူင်းၼႃႈၵၢၼ်မႂ်ႇ ဝၼ်းတီႈဢယေးယႂ်ႇ တေသိုဝ်ႉလူတ်ႉလႃးၵႃးၶီႇ ဝၼ်းတီႈႁဝ်းတေတႄႇၽိဝ်ႈ ႁဵတ်းႁႅၵ်ႈၽုၵ်ႇသွမ်ႈ ဢဝ်ႁၢၵ်ႈ ဢဝ်ႁူဝ် ဢဝ်လမ်း ဢဝ်တူၼ်ႈ ဢဝ်ၵိင်ႇ ဢဝ်ၵၢၼ်ႈ ဢဝ်ယွတ်ႈ ဢဝ်ဝႂ် ဝၼ်းလႂ်တေလီ ပီတၢင်းပီ လိူၼ်တၢင်း 12 ႁူၺ်ႇ ယူႇၼႂ်းပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇတင်းသဵင်ႈ ၵႂႃႇပုၵ်ႈၸေႃႇၵူဝ်းၵွႆႇလႆႈ ပဵၼ်ၸဝ်ႈၶွင်ပပ်ႉလႆႈ ပုၵ်ႈၸေႃႇတဵၼ်းတႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃႈ ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တီႈပီႈၼွင်ႉတၢင်းမႄႈၸႅမ်ႇၼေႃႈ ပီႈၼွင်ႉတၢင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝၼ်းလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ၊ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဢေႃႈ တၢင်းဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းၸၼ်ၼႄ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃး ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ လႆႈမႃးတေသၼ်ထေႇၼႂ်းၵမ်ႇၽႃႇလေႃးၵႃႉ တၵ်းတေလႆႈၵိူတ်ႇႁူပ်ႉထူပ်းၺႃး ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပုၵ်ႈတေႃႇႁူးၵျႃႇတေႇသွၵ်ႇၵျႃႇၸၼေႇ ပႅတ်ႇၵေႃႈ ပႅတ်ႇယႃႇႁူႉ ပုၵ်ႈတေႃႇႁူးၵၢင်ၶိုၼ်းၼၼ်ႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းၸၼေႇဝၼ်းသဝ် မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းၸၼေႇဝၼ်းသဝ် တႃႇႁဝ်းတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး သီတႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင်ႁၢင်ႈၶိူင်ႈ ၼႂ်းပၢၼ်ပဵၼ်ၵူၼ်း ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းဝၼ်းၸၼေႇဝၼ်းသဝ်ၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်းၶႃႈ။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈတႄႉ ပိူၼ်ႈလႄႉၵၼ်သုင်းသွင်ၸႂ် သီမုၼ်ထဝ်ႈမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇၵိုၼ်းလႆႈ လႄႉၵၼ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ လႄႉၵၼ်သုင်းသွင်ၸႂ် သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ ၵူၼ်းဝၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုၵ်ႈတေႃႇႁူးၵၢင်ၶိုၼ်း ပုတ်ႉၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ သိုဝ်ႉၺႃးဝၼ်းပုၵ်ႈတေႃႇႁူးၼွၼ်းပုတ်ႉၼၼ်ႉၼေႃႈ။ ၵူၺ်းၼႃႇဝႃႈ သိုဝ်ႉဢွၼ်တၢင်း 6 မူင်းၵၢင်ၼႂ်ၼႄႇ သိုဝ်ႉဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပုၵ်ႈတေႃႇႁူးဝၼ်းပုတ်ႉၼၼ်ႉၼႄႇ လီၼႃႇၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင် ပွင်ႇၸႂ်လီ ပုၵ်ႈၸေႃႇမႃးလႆႈ 7 ပီ ပီၼႆႉ ၸူမ်းၼႃႇ တီႈပေႃႈၸေးလေးဢဝ်မႃးဝႆႉပၼ်တီႈမႄႈတႅင်ၼႆႉ ႁဝ်းၶႃႈဢမ်ႇလႆႈၵႂႃႇၵႆဢေႃႈၶႃႈ။ ၼၼ်ႉလူး ပီႈၼွင်ႉတၢင်းမႄႈလိမ်းမႄႈတႅင် မိူဝ်ႈလဵဝ် ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး ႁိမ်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၼႆႉ ၵမ်းလဵဝ်ၶႃႈ။ သႅင်ႇထွပ်ႉပႃႇပိူဝ်ႇၼေႃႈ သႅင်ႇၵႅတ်းၶူၼ်ႁူဝ်မၼ်းၼမ်ၼႃႇ တူၺ်းလီလီၶႃႈ။ ၸွင်ႇၸႂ်ႈသႅင်ႇထွပ်ႉပႃႇပိူဝ်ႇၼေႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ၼႂ်းၸႆးပရႃႇၵၢၼ် ၼႂ်းဝဵင်းမိူင်းၽၢင် ၸွမ်းၵၢတ်ႇတီႈၼၼ်ႈတီႈၼႆႈ ဢမ်ႇမီးႁေတီႈ ပီႈၼွင်ႉႁဝ်းၶႃႈၼေႃႈ။ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထုင်ႉဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ မိူဝ်းပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၸိၼ်းၸႅင်ႇၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈသီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင် ၵႂႃႇပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႉ မိူဝ်ႈပူၼ်ႉမႃးႁွင်ႉဝႃႈသႅင်ႇဢေႃးရဝၼ်း မိူဝ်ႈလဵဝ်ၼႆႉပိူၼ်ႈလၢႆႈၸိုဝ်ႈသႅင်ႇဝႃႈပဵၼ်သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ႇၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းဝဵင်းႁႅင်ၼေႃႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃႈၸေးလေး လႆႈၶႃႈ။ ယွၼ်းတွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ၽူႈတုၵ်းယွၼ်း ပီႈၼွင်ႉတၢင်းၽႃတႅၵ်ႇ ပီႈၼွင်ႉမၢၵ်ႇၵႆႇယွၼ်း ပီႈၼွင်ႉၼႃးၵွင်းမူး ပီႈၼွင်ႉၵုင်းမႆႉသၵ်း ပီႈၼွင်ႉႁဝ်းၶႃႈတၢင်းႁၢင်လူင် ပီႈၼွင်ႉတၢင်းသၼ်ပႃႇတွင်း တုၵ်းယွၼ်း ၼမ်ႉၵႂၢမ်းယုၵ်ႉယွင်ႈ ၵုင်ႇၵုၼ်းမုၼ်ငဝ်း တဵၼ်းသထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇၸွမ်းၵၼ်။ ၶႂ်ႈထွမ်ႇယိၼ်းပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် လိူဝ်ၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၵႂၢမ်းယွင်ႈၶုၼ်တဵၼ်းသထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင်သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸဵမ်လိူင်ႈတေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပဵၼ်ၸေးၵေႃႈ ၸဵဝ်းသုင်တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁူင်ႇမုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႆး သင်လႆႈမီးၸူးၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိတ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းတင်းႁိူၼ်းၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽွင်ႈပၼ်သတိသတေႃး ပီႈလေႃႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽူႈႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅင်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶွပ်ႈၶုၼ်မုၼ် တၢင်ႇၵူမ်ႈၵွမ်ႈၼွမ်းဝႆႈ ၼႂ်းၵျေးၸူးသြႃႇသမႃး ပီႈၼွင်ႉဢမျႃးႁဝ်းၶႃႈ ယႂ်ႇယႂ်ႇၼမ်ၼမ်ၶႃႈ။ တေလႆႈပွင်ႇၸႅင်ႈလႅင်းပၼ်လႄႈ ထွမ်ႇတၢင်းၼႆႉဢေႃႈ ယိၼ်းတၢင်းၼႆႉဢေႃႈ ၵူဝ်းၵႆႇတၢင်းၼႆႉဢေႃႈ ၸူမ်းၸွမ်းၶႃႈ။ ပီႈၼွင်ႉတၢင်းၽႃတႅၵ်ႇပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လၢႆတီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်ႉတဵင်ႈ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႆႈတီႈၼၼ်ႈၼေႃႈ။ မိူၼ်ၼင်ႇပီႈၼွင်ႉပၢၵ်ႇၵေႃႇလမ် ပၢၵ်ႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃးၶူးဝႃးၸဝ်ႈႁဝ်းၶႃႈ ၶွင်ၶႃႈပေႃႈၸေးလေးပၢၼ်ၵဝ်ႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈ ပိုလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼေႃႈ။ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈလဵၼ်ႈႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈ 5 ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းသပ်းလႅင်းၼႄပၼ် ၼႂ်းၵၢမ်ႇၸတႃႇဝႃႇသၼႃႇ ၵူၼ်းၵိူတ်ႇဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းတေလူၵၢပ်ႈ ၼႂ်းဝၼ်းၵိူတ်ႇႁဝ်း ႁဝ်းတေၵၢပ်ႈသွမ်းဝၼ်းၼႆႉ ၸႃႉၸိူဝ်းၼႆႉၼေႃႈ။ တေလွင်းသွမ်းၵၢပ်ႈသွမ်းၼႆႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ် ဢဝ်ၸႃႉဢႃႇႁႃႇရ ၽၵ်းသွမ်းၼႆႉ ပိူၼ်ႈလႄႉၵၼ် ႁႂ်ႈမၼ်းမီးၶူမ် ႁႂ်ႈမၼ်းမီးဢၢႆၶူမ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတမ်ႇမႃႇၼႆႉ ၸႃႉၸိူဝ်းၼႆႉ တီႈႁဝ်းတေဢဝ်ၵႂႃႇလူႇ ႁဵတ်းၼမ်ႉၽိၵ်ႉၼွၵ်ႈၵပ်းတမ်ႇမႃႇၼႆႉ ၸႃႉၸိူဝ်းၼႆႉ တီႈမၼ်းမီးၶူမ်ဢႃႈ ၸိူင်ႉၼင်ႇပဵၼ်မၢၵ်ႇၶိူဝ်ၼႆႉ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပေႃးပဵၼ်ၼမ်ႉၵေႃႈ ႁႂ်ႈမၼ်းပဵၼ်ၼမ်ႉၵႃႇၽီႇၼႆႉ ၼမ်ႉႁႅင်ႇတီႈမၼ်းလမ်လမ် ပီႈၼွင်ႉႁဝ်းၶႃႈ ၵူၼ်းဝၼ်းၸၼေႇ ဝၼ်းသဝ် ပၢႆပေႃးႁဝ်းတေ ၵႂႃႇၵၢၼ်ႇၵႂႃႇၵျွင်း ပိူၼ်ႈတိုၵ်ႉႁႃႁဵတ်းႁၢင်ႈႁဵတ်း ပိူၼ်ႈတိုၵ်ႉၵႂႃႇပူၵ်းတင်ႈၵၢၼ်ႇၵျွင်းၼေႃႈ ၸေႇတီႇၵွင်းမူးၼႆႉ ဢီႈသင်ၵေႃႈယဝ်ႉ ၸႃႉၸိူဝ်းၼႆႉ ထမ်ႇမယူင်ႇၼႆႉ တီႈယူႇမုၼ်ၸဝ်ႈ မုၼ်ၸၢင်းသင်ႇၶႃႇၼႆႉ ၸႃႉၸိူဝ်းၼႆႉ ႁဝ်းၵေႃႈပဵၼ်ၸဝ်ႈတႃႇၼ တႃႇတီႈတေမုင်းလင်ၶႃး ပဵၼ်ၸဝ်ႈတႃႇၼၸွမ်းပိူၼ်ႈ ပေႃးတေလူႇၵျွင်းၵေႃႈ ႁႂ်ႈပဵၼ်ၵျွင်းသီလမ် ဢမ်ႇၼၼ်ၵေႃႈ ၵႆႉလူႇယူးဝႃႈ ၸႃႉၸိူဝ်းၼႆႉ ၵႆႉ ပေႃးႁဝ်းၵႂႃႇၼွၼ်းၵၢၼ်ႇၼွၼ်းၵျွင်း ၵႂႃႇၵၢၼ်ႇၵႂႃႇၵျွင်းၼႆႉ ၸႃႉၸိူဝ်းၼႆႉၵေႃႈ ႁဝ်းၵေႃႈၵႆႉလၢင်ႉလဢိင်ႇႁွင်ႈၼမ်ႉ ၼႂ်းၵၢၼ်ႇၼႂ်းၵျွင်း။ ဢၼ်ၼႆႉပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇၵူၼ်း ဝၼ်းၸၼေႇ ဝၼ်းသဝ်။ ၵူၺ်းၼႃႇဝႃႈ ပေႃးလွင်ႈၸွႆႈထႅမ် ႁဝ်းၶႂ်ႈၸွႆႈထႅမ်ၼႆႉ ႁႂ်ႈႁဝ်းၸွႆႈထႅမ်ပၼ်ၸိူဝ်းၸႃႉ ၼႂ်းဝၢၼ်ႈၵေႃႈယဝ်ႉ ၸွမ်းႁူင်းယႃၵေႃႈယဝ်ႉ ၸိူဝ်းၸႃႉပိူၼ်ႈမီးလွင်ႈတၢင်းယွင်ႈ ၼႂ်းမၢၵ်ႇႁူဝ်ၸႂ်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၵူၼ်းၵႂၢင်ၵႂၢင်ၵႂႃႇၵႂႃႇၼႆႉ ပဵၼ်ၵူၼ်းယွင်ႈ ၵမ်းၵေႃႈဝႃႈၼၼ်ၼႃႇ လႆႈၵိၼ်ဝႃႈ ဢမ်ႇလႆႈၵိၼ်ဝႃႈ ၼွၼ်းယဝ်ႉဝႃႈ ဢမ်ႇလႆႈၼွၼ်းဝႃႈ ၸႃႉၸိူဝ်းၼႆႉ ၸိူဝ်းၸႃႉပဵၼ်တၢင်းယွင်ႈတၢင်းဝႃႈ လွင်ႈမၢၵ်ႇႁူဝ်ၸႂ် ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီဢေႃႈ။ တႃႇပုၼ်ႈပုၼ်ႈၽွၼ်း ၵၢမ်ႇၸတႃႇၵူၼ်း ဝၼ်းၸၼေႇ ဝၼ်းသဝ် ပၢႆပေႃးၵႂႃႇၵၢၼ်ႇၵႂႃႇၵျွင်းၵေႃႈ ၵႆႉပတ်းၵႆႉၽဵဝ်ႈ ၼႂ်းၵၢၼ်ႇၵျွင်းဝဵင်းၵျွင်း ၼႂ်းထမ်ႇမယူင်ႇ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ မၼ်းတေႁဵတ်းႁႂ်ႈႁဝ်းတေပဵၼ်သဝ်တီႈမၼ်းမၼ်ႈမၼ်းၵိုမ်း ႁဝ်းဢုပ်ႉပိူင်ႇတူဝ်ၸဝ်ႈၵဝ်ႇၵေႃႈလႆႈ ဢုပ်ႉပိူင်ႇလူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ်ၵေႃႈလႆႈလီဢေႃႈ။ ပေႃးၵူၼ်းဝၼ်းၸၼေႇ ဝၼ်းသဝ် ၵျၢင်ႉၵမ်ၼပ်ႉယမ်ၼင်ႇၼႆယဝ်ႉ တေပဵၼ်ပုၼ်ႈၽွၼ်းလီ။ ၵွပ်ႈပိူဝ်ႈဝႃႈ ၵူၼ်းဝၼ်းၸၼေႇ ဝၼ်းသဝ် ၵိူတ်ႇမႃးပဵၼ်လုၵ်ႈငဝ်ႈ ၵႆႉႁဵတ်းႁႂ်ႈတူၵ်းတၢင်းယၢပ်ႇၵိၼ်းၶႃႈ။ ပေႃးဢမ်ႇၽၢၼ်ပေႃႈၵေႃႈၽၢၼ်မႄႈ ပေႃးဢမ်ႇၽၢၼ်မႄႈၵေႃႈၽၢၼ်ပေႃႈ ဢမ်ႇၼၼ်ၵေႃႈ ၽၢၼ်တင်းပေႃႈတင်းမႄႈ ဢမ်ႇၼၼ်ၵေႃႈ ဢမ်ႇလႆႈၽၢၼ်ပေႃႈၽၢၼ်မႄႈ ၵူၺ်းၼႃႇဝႃႈ တူၵ်းတၢင်းယၢပ်ႇၵိၼ်းပၢၼ်ပဵၼ်ၵူၼ်း။ ၵၢမ်ႇၸတႃႇၵူၼ်းဝၼ်းၸၼေႇ ဝၼ်းသဝ် ပေႃးႁဝ်းဢမ်ႇႁူႉၸၵ်းလၢႆးၵိလိတ်ႈၵႄႈၶႆမူၼ်ႉမႄး ပၢၼ်ပဵၼ်ၵူၼ်းႁဝ်းၵေႃႈ ႁဵတ်းႁႂ်ႈမႃး ႁဵတ်းၵႂႃႇႁဵတ်းမႃး ပဵၼ်ဝၼ်းသဝ် မၼ်းဢမ်ႇၸႂ်ႈဝၼ်းသဝ် မၼ်းဢမ်ႇၸႂ်ႈဝၼ်းမၼ်ႈဝၼ်းၵိုမ်း မၼ်းတေပဵၼ်ၼင်ႇၼႆ။ ပေႃးႁဝ်းမူၼ်ႉမႄးၼင်ႇၼႆယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် လႆႈၵိူတ်ႇၺႃး ၼႂ်းဝၼ်းၼင်ႇပၢတ်ႈပႅတ်ႇ ဝၼ်းတီႈ 8 မိူၼ်ၼင်ႇမိူဝ်ႈၼႆႉ ဝၼ်းတီႈ 8 ၼေႃႈ ၵူၼ်းၵေႃႉၼၼ်ႉ ႁဵတ်းဢီႈသင်ၵေႃႈယဝ်ႉ တေလႆႈမီးတၢင်းၽွမ်ႉၽဵင်ႇၸေႉၸုင်ၶႃႈ။ တေႁဵတ်းဢၼ်ၼၼ်ႉ တေၵိၼ်ဢၼ်ၼႆႉ တေႁၢင်ႈဢၼ်ၼၼ်ႉ တေပွင်ဢၼ်ၼႆႉ တေလႆႈမီးတၢင်းၸေႇၸုင်ႇ ပေႃးၽႂ်လႂ်ၵူတ်ႉၵိူတ်ႇမႃး ၺႃးၼင်ႈပၢတ်ႇပႅတ်ႈ ဢမ်ႇဝႃႈတူဝ်ႁဝ်း လုၵ်ႈလၢင်းလုၵ်ႈလၢၼ်ႁဝ်း ဢၼ်ၼႆႉ ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တီႈၼပ်ႉတွၵ်ႇ ယွၼ်းပိုၼ်ၽႄႈ သပ်းလႅင်းၼႄပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး ႁဝ်းတေႁူႉဝႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ လုၵ်ႈႁဝ်းၵိူတ်ႇၺႃး ဝၼ်းတီႈ 1 ပဵၼ်ၼင်ႇႁိုဝ် ဝၼ်းတီႈ 2 ပဵၼ်ၼင်ႇႁိုဝ် ၼႂ်းၼင်ႈပၢတ်ႇတင်း 31 ဝၼ်း 30 ဝၼ်း မၼ်းမီးၽွၼ်းလီပဵၼ်ၼင်ႇႁိုဝ် ၽွၼ်းႁၢႆႉပဵၼ်ၼင်ႇႁိုဝ် မၼ်းမီးယူႇၼႂ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တီႈလုၵ်ႈလၢင်းလုၵ်ႈလၢၼ် လႆႈၵိူတ်ႇဢွၵ်ႇတွင်ႉမႄႈ ၶီႈတူၵ်းၽၢၵ်ႇမႃးပဵၼ်ၵူၼ်းၼႆႉ မွင်ၵေႃႉၵေႃႈၵိူတ်ႇဢွၵ်ႇမႃးၵေႃႈ ၵိူတ်ႇဢွၵ်ႇမႃးၼိူဝ်ၵွင်ငိုၼ်းၵွင်ၶမ်း၊ မွင်ၵေႃႉၵိူတ်ႇဢွၵ်ႇမႃး ဢမ်ႇလႆႈႁၼ်ၼႃႈပေႃႈၼႃႈမႄႈ၊ မွင်ၵေႃႉၵိူတ်ႇဢွၵ်ႇမႃးၵေႃႈ တူၵ်းတၢင်းယၢပ်ႇတၢင်းၽၢၼ် ၼၼ်ႉၶႃႈယဝ်ႉၼေႃႈ။ ၸိူဝ်းၸႃႉပဵၼ်သြႃႇသမႃး ၼပ်ႉတွၵ်ႇမွၵ်ႇလၢတ်ႈပၼ်ၼႆၵေႃႈ ႁဝ်းႁူႉဝႆႉဢွၼ်တၢင်း ႁဝ်းၵေႃႈတေလႆႈပႆသဵၼ်ႈတၢင်း တီႈမၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ်ဢေႃႈ လွႆဝႃႇဝီႇ လွႆၸၢင်ႉ ပူႇၸေႃႇၵူဝ်းၵႂၢႆး ၶွင်တႄႉတႄႉလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပူႇၸေႃႇၵူဝ်းၵႂၢႆး ၶွင်တႄႉတႄႉလႆႈ တႃႇတီႈတေတႆႈ ၼႂ်းလိူၼ် 4 မူၼ်း ၵျႃႇသပတေး ဝၼ်းၽတ်း တီႈ 13 လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်း တဵမ်ႁူၺ်ႈၶႃႈ။ ဝဵင်းလမ်းပၢင်း ပူႇၸေႃႇလႆႈတီႈ သႅင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ပူႇၸေႃႇၵူဝ်းၵႂၢႆးလႆႈ တီႈၼူၼ်းထပူႇရီႇဢေႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း တေၶိုင်ပွင်ပၼ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇပူႇၸေႃႇတီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး ၸပ်းၵၼ်တင်း တီႈသၢၼ်ၸဝ်ႈပေႃႈမႄႈမႃးလႆး တီႈၸဝ်ႈမိူင်းမႄႈမႃးလႆး ပီႈၼွင်ႉမႄႈလိမ်းမႄႈတႅင်ၼေႃႈ ၵႂႃႇတီႈသႅင်ထွပ်ႉပႃႇပိူဝ်ႇၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 9 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တႄႇႁူပ်ႉထူပ်းထိုၵ်ႇၺႃး လိူၼ် 4 မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတီႈမႄႈပႃႈဝၼ်းၼႃး ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်းၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈ သိုဝ်ႉလူတ်ႉလႃးၵႃးၶီႇၵေႃႈလႆႈလီၶႃႈ။ ယဝ်ႉၵေႃႈ လဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ် လႆႈလီၼႃႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇၵိုင်ႇတၢၼ်ႇတႃႇတီႈတေ တေၸႃႉႁဵတ်းႁႅၵ်ႈၼၼ်ႉၵေႃႈ တၢင်းတိမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈလႆႈလီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ်ၶႃႈဢေႃႈ။ ဢမ်ႇလီတေၸႃႉမၼ်းၵႅၼ်ႇၵၼ်လႄႈ တေၸႃႉတေၼႃႈႁိူၼ်းတႃယေး ၽီၵိၼ်ၽီၶႃႈ။ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး တၢင်းမိူင်းတႆးႁဝ်းၶႃႈ မိူဝ်းႁွတ်ႈၽႅဝ်ၸေႇၸုင်ႇယဝ်ႉၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢေႃႈ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႂၢႆးလႆႈ တီႈတၢင်းယၢၼ်း တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်။ ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း မႄႈလဵင်ႉတၢင်းသၼ်သၢႆး ၼွင်ႉၸၢႆးတီႈယူႇတၢင်းႁၢင်လူင် မႄႈပႃႈပေႃႈလုင်းယူႇတၢင်းလွႆၶမ်း မိူဝ်ႈၽုၵ်ႈတေလႆႈၼိုင်ႈၵျၢပ်ႈ မိူဝ်ႈၽုၵ်ႈတေၵျၢပ်ႈၶႂၢႆး ပေႃႈၸေးလေး မိူဝ်ႈၽုၵ်ႈၼႆႉ သိုဝ်ႉလႆႈလီၼႃႇၶႃႈၼေႃႈ။ တေသိုဝ်ႉသႅင်သိုဝ်ႉၶမ်း ႁဝ်းသိုဝ်ႉၶမ်းသႅင်လႂ်ၵေႃႈ ႁႂ်ႈပိူၼ်ႈဢႃႇမၶၢမ်ႇပၼ်ၼႃႇ ပီႈၼွင်ႉႁဝ်းၶႃႈ။ ႁႂ်ႈပိူၼ်ႈဢွၵ်ႇဝႂ်ပၼ်ဝႃႈ ႁဝ်းလႆႈသိုဝ်ႉတီႈသႅင်ပိူၼ်ႈမႃး ၼမ်ႉၶမ်းမၼ်းၵႃႈႁိုဝ် တီႈသွႆးၵဵဝ်းၼႆႉ ၶမ်းတႅင်ႈၼႆႉ ၶမ်းတီႈမၼ်းပဵၼ်သၢႆၶေႃးၼႆႉ ၸႃႉၸိူဝ်းၼႆႉ ႁဝ်းတူၺ်းႁၢင်ႈမၼ်းႁႂ်ႈလီလီဝႃႈ သႅင်ပိူၼ်ႈလႄႈ ၸိုဝ်ႈသႅင်ပိူၼ်ႈလႄႈ တင်းၸိုဝ်ႈတီႈမၼ်းၸပ်းယူႇတီႈၶမ်းၼၼ်ႉ ၸွင်ႇမၼ်းပဵၼ်ၸိုဝ်ႈလဵဝ်ၵၼ်။ ႁႂ်ႈပိူၼ်ႈဢႃႇမၶၢမ်ႇမႃး ၼမ်ႉၶမ်းမၼ်းၵႃႈႁိုဝ် ယဝ်ႉၵေႃႈ ၼမ်ႉၼၵ်းမၼ်းၵႃႈႁိုဝ် ၵႃႈၶၼ်မၼ်းၵႃႈႁိုဝ် ႁႂ်ႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇပၼ်သေလႄႈ ႁႂ်ႈႁဝ်းၵဵပ်းႁွမ်သိမ်းဝႆႉလႆႈ။ ဢမ်ႇၸႂ်ႈဝႃႈ လႃႈလီသိုဝ်ႉၵႂႃႇၵႂႃႇၺႃး ပိူၼ်ႈဢဝ်ၸိုၼ်းမႃးၸုပ်ႉၶမ်းလႅၼ်ၶၢႆပၼ်ႁဝ်း ၵမ်းလိုၼ်းသုတ်းမႃးၵေႃႈ ဢမ်ႇတၼ်းလႆႈဢဝ်မႃးၸႂ်ႉၸၢႆႇ ဝိၼ်ႇဝၢႆႇႁဝ်းတေၶၢႆမႃးသိုဝ်ႉတီႈလိၼ် ႁဵတ်းၵႂႃႇႁဵတ်းမႃး ဢလလူဝ်ႇလူဝ်ႇ ၶမ်းတူႉတင်းသဵင်ႈ ၽူဝ်မေးၵေႃႈလႆႈပႅတ်ႈၵၼ်။ ပီႈၼွင်ႉႁဝ်းၶႃႈ ဢမ်ႇလီႁႂ်ႈပဵၼ်ၼေႃႈ။ မိူဝ်ႈၽုၵ်ႈၼႆႉ သိုဝ်ႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈၵေႃႈ ၶႅမ်ႉၼႃႇ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေသိုဝ်ႉသႅင်သိုဝ်ႉၶမ်းၵၼ်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈၼႆႉ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇ ၽႃႇသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ် ယႃႉတဝ်ႈၵဝ်း တေႃႇတၢင်းတေၸႃႉ ႁဵတ်းႁႂ်ႈၶွင်ႁဝ်းပႃး ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ဢလူဝ်ႇလူဝ်ႇ ၶိတ်ႉတူၵ်းသႂ်ႇၼင်ႇ ၽၢတ်ႇႁူၵ်းႁူၵ်းပၼ်ႇၶိုၼ်ႈ ၸီႇဝႃႇတေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင်ၵေႃႈယဝ်ႉ သုတ်းတွင်းတိူင်ႇတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် ႁႂ်ႈၵုင်ႇၵူၼ်းမုၼ်ငဝ်း သြႃႇသမႃး မဵတ်ႉတႃႇမျၢတ်ႈထွင်မျွၵ်ႈပၼ်ႁဝ်း ယွၼ်းတၢင်းၸွႆႈထႅမ် လွင်ႈၼႃႈၵၢၼ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ လွင်ႈဝႂ်လွင်ႈၶႅပ်း ၵိုၵ်းၼိူဝ်ႉၵိုၵ်းတူဝ်ႁဝ်း ၶႅမ်ႉၼႃႇ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၽူႈယႂ်ႇၵူၼ်းလူင်ပိူၼ်ႈတေမီးၸႂ်ၶႂ်ႈမဵတ်ႉတႃႇ ဢီးလူၸွႆႈထႅမ်တေႃႇႁဝ်း ယုၵ်ႉၶိတ်ႉတူၵ်းသႂ်ႇၼင်ႇ ပၢတ်ႇႁႃႈ ၸိုဝ်ႈသူႇၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတႃႇသေႇ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ်ၶိင်ဢႃႇလူး ၽၵ်းမီႈၽၵ်းႁေႃလႆႈ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈ ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ပုၼ်ႈၽွၼ်းလီ ဝၼ်းလီဝၼ်းထုၼ်း ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး တေတဵမ်ထူၼ်ႈလီ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉတေဢွၵ်ႇႁိူၼ်း ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵႂႃႇၵပ်းသိုပ်ႇႁႃလွင်ႈၼႃႈၵၢၼ် ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၶိူဝ်းတႆးပိူၼ်ႈ လႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ လႄႇၵၼ်ၼုင်ႈၶူဝ်းလဵင်း သီလႅင် သီၶၢဝ် သီၶွင်ႇ သီလမ်ၼႄႇ မူၼ်ႈထဝ်ႈမူၼ်ႈၼုမ်ႇ သီၶဵဝ် သီလိူင်ၼႄႇ ၸႃႉၸိူဝ်းၼႆႉၶႃႈ။ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃး ပိူၼ်ႈဢဝ်ၼမ်ႉမူတ်းၼမ်ႉသႂ် လုပ်ႇၼႃႈၽၢၵ်ႇ ၶိုၼ်ႈၵွၵ်းႁူသၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႈလႆႈၵျႃႉၶႃႈၼႃႈ။ ၸိူဝ်းၸႃႉတေတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် လိူၼ်သီႇမူၼ်း ၵျႃႇသပတေး ဝၼ်းၽတ်း တီႈ 13 ၼႆႉၶႃႈၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁႂ်ႈလႆႈၵူဝ်းၵႆႇတႆႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေဢမ်ႇၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃးၼၼ်ႉ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၶႆႈ သိမ်းဢဝ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် မိူၼ်ၼင်ႇႁႂ်ႈလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈဝေႇၼေႇယႃႇ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူသေလႄႈ ပၢၼ်ပဵၼ်ၵူၼ်း ႁႂ်ႈလႆႈၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။